မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၾႆးမႆႈပွၵ်ႈၵမ်းယႂ်ႇ တီႈမိူင်းၶႄႇ မီးၵူၼ်းလူႉသဵင်ႈသၢႆၸႂ်လႄႈ ၵူၼ်းၸဵပ်းၼႆဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈ ပိူင်ပဵၼ်ၾႆးမႆႈပွၵ်ႈၵမ်းယႂ်ႇ တီႈဝဵင်းၸိူင်ႇၸူဝ်း ဝဵင်းလူင်ႁိူဝ်ႇၼၢၼ်ႇ တၢင်းပွတ်းတွၼ်ႈၵၢင် မိူင်းၶႄႇၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းႁေၵေႃႈ လၢတ်ႈဝႃႈ ပိူင်ပဵၼ်ၾႆးမႆႈပွၵ်ႈၵမ်းယႂ်ႇ ပွၵ်ႈၵမ်းၼႆႉၼႆႉ ပဵၼ်ၵႂႃႇတီႈၵၢတ်ႇ ဢၼ်တီႈပိူၼ်ႈၵႃႉၶၢႆ ၶိူင်ႈၸၢၵ်ႈလူတ်ႉၵႃးၶႃႈ။ တေလႆႈဝႃႈပဵၼ် International ၼႆၶႃႈၼေႃႈ၊ ၸိုဝ်ႈႁွင်ႉဝႃႈ ႁူင်တႃ International Auto Market ၶႃႈ။ လွင်ႈၼႆႉပဵၼ်ၵႂႃႇမိူဝ်ႈဝၼ်းထီႉ 19 တီႈပူၼ်ႉမႃး မီးၵူၼ်းလူႉသဵင်ႈသၢႆၸႂ်ၵႂႃႇသွင်ၵေႃႉ၊ ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းသမ်ႉသွင်ၵေႃႉ လႄႈ မီးလွင်ႈလူႉယႂ်ႇသုမ်းလူင်ၵေႃႈဝႃႈလႆႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၶူဝ်းၶွင်ၵုၼ်ႇၵႃႉ တၢင်းၶၢႆဝႃႈသင်ဝႃႈၸိူင်ႉၼႆၼႆႉ လႆႈႁူႉဝႃႈ ဢၼ်ပဵၼ်ၸိူင်ႉၼႆၼႆႉတႄႉၵေႃႈ မၼ်းမိူၼ်ၸိူင်ႉဝႃႈ မီးၵူၼ်းမႃးဢဝ်ၾႆးၸုတ်ႇႁဵတ်းၸိူင်ႉၼႆၶႃႈၼႆႉ မိူၼ်ၸိူင်ႉဝႃႈပဵၼ် မီးလွင်ႈပၼ်ႁႃပတိၶၢတ်ႈ မိူၼ်ၸိူင်ႉဝႃႈပဵၼ်ၵူႈၶႅင်ႇၵၼ်ႁႃႉသင်ႁႃႉ ႁဵတ်းၸိူင်ႉၼႆၼႆၶႃႈဝႃႈၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈလွင်ႈတၢင်းလႆႈႁူဝ်ယွႆႈယႅမ်ႉဢၼ်ထႅင်ႈၶႃႈၼေႃႈ။ မိူဝ်ႈဝႃးၼႆႉဝႃႈ ၵူၼ်းဢၼ်လီထၢင်ႇထိူမ်ၼႆႉ ပဵၼ်ၶိူဝ်းႁိူၼ်းလူႉၼႆဝႃႈ ၵေႃႈလႆႈဢဝ်ၾႆးၼႆႉမႃးပွႆႇ ယွၼ်ႉၵွပ်ႈပိူဝ်ႈဝႃႈ ၶဝ်ၼၼ်ႉမီးပၼ်ႁႃပတိၶၢတ်ႈၵၼ် ၵဵဝ်ႇၵပ်းလွင်ႈၵၢၼ်ပၢႆးမၢၵ်ႈမီး ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ တေတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းႁေၵေႃႈ ဢဝ်တၢင်းၽိတ်းၵႂႃႇဝႃႈ ႁဵတ်းၸိူင်ႉၼႆၶႃႈ။ ပိူင်ပဵၼ်လၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ပဵၼ်ၽွင်းၵၢင်ၶိုၼ်း မွၵ်ႈ 9 မူင်း ဝၼ်းထီႉ 19 တီႈပူၼ်ႉမႃးၶႃႈ။ ၾႆးၼႆႉတႄႉၵေႃႈၼႆ မၼ်းပေႃႇမႃးတီႈၸၼ်ႉ 3 ႁဵတ်းၸိူင်ႉၼႆ။ ၵမ်းၼႆႉ ဢၼ်ႁိူၼ်းတိုၵ်းၶဝ်ၼၼ်ႉသမ်ႉၼႆ မၼ်းပဵၼ်ပုၼ် ယဝ်ႉၵေႃႈ လဵၵ်းၵႂႃႇသင်ဝႃႈ ႁဵတ်းၸိူင်ႉၼႆၼႃႇၼေႃႈ။ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ ပိုၼ်ႉတီႈတၢင်းၵႂၢင်ႈမၼ်းၼႆႉတႄႉၵေႃႈ 4000 တရၢင်းမဵတ်ႉ ႁဵတ်းၸိူင်ႉၼႆၶႃႈ။ ဢိင်ၼိူဝ်ၾႆးမႆႈပွၵ်ႈၵမ်းၼႆႉႁေၵေႃႈ ႁဵတ်းႁႂ်ႈၶိူင်ႈၸႂ်ႉၶူဝ်းတိုဝ်း ဢၼ်ပိူၼ်ႈဢဝ်မႃးၸႂ်ႉတိုဝ်း ၵဵဝ်ႇၵပ်းလွင်ႈလူတ်ႉၵႃးၸိူင်ႉၼႆ ဢမ်ႇဝႃႈတေပဵၼ်ႁၢင်ႈၶိူင်ႈလူတ်ႉၵႃးဝႃႈ မၢၵ်ႇယၢင်ၵႃးဝႃႈ ယဝ်ႉၵေႃႈ ၶိူင်ႈၸႂ်ႉၶူဝ်းတိုဝ်း ၵဵဝ်ႇလူၺ်ႈလွင်ႈၵႃးဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ လွင်ႈၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈၼႆႉၵေႃႈလၢတ်ႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ ၵုမ်းၵမ်ၾႆးဝႆႉလႆႈၶႃႈၼေႃႈ ဝၢႆးလင်သေ ပဵၼ်ၵႂႃႇၸိူင်ႉၼႆ ႁဵတ်းၸိူင်ႉၼႆၶႃႈၼႃႇ။ ဢိင်ၼိူဝ်ပိူင်ပဵၼ်ၼႂ်းပွၵ်ႈၵမ်းၼႆႉႁေၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈတင်းၼမ်ၼႆဢေႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၶပ်းၶိုင်တွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းႁေၵေႃႈ တေၶပ်းၶိုင်ၵႂႃႇၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ War Forum တၢင်ႇဝႆႉၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းၽေးၾႆးၶႃႈၼေႃႈ တီႈမိူင်းၶႄႇ ဝူင်ႈဝၢင်းၼႆႉ ႁဝ်းၶႃႈၼႆႉၵေႃႈ ၵႆႉၵႆႉလႆႈငိၼ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဢၼ်ၵိူတ်ႇၶိုၼ်ႈပဵၼ်တီႈမိူင်းၶႄႇၼေႃႈ ဢမ်ႇဝႃႈတေပဵၼ် ၽေးၼမ်ႉထူမ်ႈ ၽေးမွၵ်ႇၵုမ်ႈ ၽေးလူမ်းဝႃႈ ယဝ်ႉၵေႃႈ ၽေးၾႆးဝႃႈ ၸိူင်ႉၼႆႁႄႉၼႆႉၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၶၢဝ်ႇႁူဝ်ၼႆႉၵေႃႈ ပဵၼ်လွင်ႈတီႈဢၼ်ဢိုၵ်းၼိုၵ်းၸႂ်ဝႆႉယူႇၶႃႈၼေႃႈ။ လုၵ်ႈဢွၼ်ႇၵူၼ်းမိူင်းႁူမ်ႈတုမ် ဢႃႇယုလႆႈ 15 ပီၶႃႈ တိုၵ်ႉၶဝ်ႈမႃးယူႇတီႈၼႂ်းမိူင်းထႆး ယင်းဢမ်ႇထိုင် 2 လိူၼ်ၼႆဝႃႈၼႆ ၺႃးၽေးၵိုင်ႉၵၢင်ႉ ၺႃးၵႃးၽႃႇၶႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လုၵ်ႈဢွၼ်ႇၵူၼ်းမိူင်းႁူမ်ႈတုမ် ဢႃႇယု 15 ပီ လႆႈၵိူတ်ႇၶိုၼ်ႈပိူင်ပဵၼ်ၽေးၵိုင်ႉၵၢင်ႉ ၼိူဝ်သဵၼ်ႈတၢင်း တီႈဢိူင်ႇတလၢတ်ႇၶွၼ် ၸႄႈဝဵင်းမိူင်းၼူၼ်းထပူႇရီႇ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈၵၢင်ၶမ်ႈဝၼ်းထီႉ 21 လိူၼ်ထူၼ်ႈ 7 တီႈပူၼ်ႉမႃး ဝၢႆးလင်သေ ဢွၼ်ႇၸၢႆးၵေႃႉၼႆႉၶႃႈ ၵေႃႈၸင်ႇႁႃလုၵ်ႉတီႈၼႂ်းမိူင်းႁူမ်ႈတုမ်ႁေၵေႃႈ ၶၢႆႉမႃးယူႇတီႈၼႂ်းမိူင်းထႆး ယင်းဢမ်ႇထိုင် 2 လိူၼ် မႃးၸွမ်းပေႃႈၸွမ်းမႄႈၼၼ်ႉၶႃႈၼႃႇၼေႃႈ ထုၵ်ႇၺႃးၵႃးဝႅၼ်ႇ โตโยต้า ยาริส แอคทีฟ ၶႃႈ ၽႃႇသႂ်ႇမိူဝ်ႈၽွင်းတီႈမၼ်းၸၢႆးၼၼ်ႉ လႅၼ်ႈၶၢမ်ႈတၢင်း တေၵႂႃႇပိတ်ႉမၢၵ်ႇၼင် ထိုင်တီႈႁဵတ်းႁႂ်ႈမၼ်းၸၢႆးၼၼ်ႉ လူႉသဵင်ႈသၢႆၸႂ်ၵႂႃႇၵမ်းလဵဝ်ၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လူင်းပိုၼ်ႉတီႈၵႂႃႇၵူတ်ႇထတ်းၶႃႈ။ ၵူၼ်းၵေႃႉဢၼ်သဵင်ႈၵႂႃႇၼႆႉ ၸိုဝ်ႈႁွင်ႉဝႃႈ မဵင်းထႅတ်ႉဢွင်ႇ ဢႃႇယုလႆႈ 15 ပီ။ ၵူၼ်းၵေႃႉဢၼ်ႁေႃႈၵႃးၽႃႇၼၼ်ႉတႄႉၵေႃႈ ပဵၼ်ၽူႈယိင်းၼေႃႈ ဢႃႇယုၼႆႉတေမီးမွၵ်ႈ 50 ထိုင် 50 ပီၼၼ်ႉယဝ်ႉၼႆဢေႃႈ။ ၵေႃႉပဵၼ်ၼၢႆးၸၢင်ႈ ပေႃႈမႄႈလုၵ်ႈဢွၼ်ႇ လၢတ်ႈဝႃႈ ၼႃႈႁေႃတေႃႇႁိူၼ်းၶဝ်ၼႆႉတႄႉၵေႃႈ ပၢႆႈၽေးပၢင်တိုၵ်း တီႈၼႂ်းမိူင်းႁူမ်ႈတုမ်သေၵေႃႈ မႃးယူႇတီႈၼႂ်းမိူင်းထႆးၼႆႉ ဢမ်ႇပႆႇပေႃးႁိုင်သင် လုၵ်ႈဢွၼ်ႇၼၼ်ႉ ယင်းပႆႇလႆႈၵႂႃႇၶဝ်ႈႁဵၼ်းလိၵ်ႈႁဵၼ်းလၢႆးၼႆၶႃႈဝႃႈ။ ၼႂ်းဝၼ်းၼၼ်ႉၵေႃႈ လႆႈပႆၶၢမ်ႈတၢင်း ပိူဝ်ႈတႃႇၵႂႃႇလဵၼ်ႈပိတ်ႉမၢၵ်ႇၼင် ၸွမ်းဢူၺ်းၵေႃႉႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ပဵၼ်ၽေးၵိုင်ႉၵၢင်ႉၵႂႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေတွင်ႈထၢမ် ၽူႈၵဵဝ်ႇၶွင်ႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းသေၵေႃႈ တေၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ၽဵတ်ႉ ที่นี่ ประเทศโน้น ၼႆၶႃႈၼေႃႈ တႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပၢႆႈၽေးၼႆၶႃႈၼေႃႈ မႃးယူႇမိူင်းထႆး ၵူၺ်းၵႃႈဝႃႈ မႃးၺႃးၽေးၵိုင်ႉၵၢင်ႉ ႁဵတ်းၸိူင်ႉၼႆၼႃႇ ၵေႃႈပဵၼ်ၸႂ်ဢမ်ႇလီၸွမ်းၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ၵူၼ်းမိူင်းႁူမ်ႈတုမ် 19 ၵေႃႉ ထုၵ်ႇၺႃးတီႉၺွပ်း ယွၼ်ႉၵွပ်ႈပိူဝ်ႈဝႃႈ လွမ်ၶဝ်ႈမိူင်းထႆး မိူဝ်ႈဝၼ်းထီႉ 20 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈၵူတ်ႇထတ်း တီႉၺွပ်းၵူၼ်းမိူင်းႁူမ်ႈတုမ် လၵ်ႉလွမ်ၶဝ်ႈမိူင်းထႆး လူၺ်ႈဢမ်ႇၸွမ်းပိူင် ၼႂ်းပိုၼ်ႉတီႈ ဝၢၼ်ႈၽႃဢူၼ်ႈ ပွၵ်ႉ 3 ဢိူင်ႇထႃႈၶၼုၼ် ၸႄႈဝဵင်းထွင်းၽႃၽူမ်း ၸႄႈတွၼ်ႈၵၢၼ်ႇၸၼပူႇရီႇ တင်းမူတ်းၼႆႉ 19 ၵေႃႉ။ ၵူၼ်းတေႃႉသူင်ႇတႄႉၵေႃႈ ပၢႆႈလွတ်ႈၵႂႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၵူၼ်းမိူင်းႁူမ်ႈတုမ် ဢၼ်ထုၵ်ႇတီႉၺွပ်းၼၼ်ႉ လၢတ်ႈဝႃႈ ၸိူဝ်းၶဝ် လႆႈလၵ်ႉၶဝ်ႈမိူင်းထႆး ၽၢၼ်ႇတၢင်းပိုၼ်ႉတီႈ လႅၼ်လိၼ် พระเจดีย์สามองค์ ၸႄႈဝဵင်းသင်ၶလပူႇရီႇသေ လႆႈၵပ်းသိုပ်ႇၸွမ်း ၼၢႆးၼႃႈပွႆးၸႃး ၵူၼ်းမိူင်းႁူမ်ႈတုမ်ၼင်ႇၵၼ်လႄႈ လႆႈၸၢႆႇၵႃႈပၼ် လႆႈၸၢႆႇၵႃႈၵႃးပၼ် ၼိုင်ႈၵေႃႉလႂ်ၼႆႉ 14,000 ဝၢတ်ႇ တႃႇၵႂႃႇႁဵတ်းၵၢၼ် တီႈၼႂ်းၸႄႈတွၼ်ႈ သမုတ်ႉပရႃးၵၢၼ်း ဝႃႈၼႆၶႃႈဢေႃႈ။ ၵူၼ်းမိူင်းႁူမ်ႈတုမ် ဢၼ်လၵ်ႉလွမ်ၶဝ်ႈမိူင်းထႆးသေ ထုၵ်ႇၺႃးတီႉၺွပ်းၼၼ်ႉၼႆ ၾၢႆႇတၢင်းၽူႈမီးပုၼ်ႈၽွၼ်းၶဝ် တေႁဵတ်းသၢင်ႈၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉသေဢမ်ႇၵႃး တေၸွမ်းသွၵ်ႈႁႃတီႉၺွပ်း ၵူၼ်းႁေႃႈၵႃးတေႃႉသူင်ႇလႄႈ ၵူၼ်းၸိူဝ်းဢၼ်ၵဵဝ်ႇၶွင်ႈၵႂႃႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆးလွတ်ႈလႅဝ်း တႅမ်ႈဝႆႉတၢင်းၾၢႆႇတႆးၼႆၶႃႈဢေႃႈ။ ဢေႃႈၶႃႈၼေႃႈ ပေႃးဝႃႈႁဝ်းၶႃႈမႃးတူၺ်း မိူဝ်ႈလဵဝ် ၵူၼ်းလွမ်ၶဝ်ႈမိူင်းၵေႃႈ တိုၵ်ႉႁၼ်မီးယူႇၶႃႈၼေႃႈ။ ၶႃႈႁဝ်းလဵပ်ႈႁဵၼ်းတူၺ်းၼႆႉ မၢင်ၸိူဝ်းၶႃႈၼေႃႈ လႆႈႁူႉဝႃႈ ပိူင်လူင်မၼ်းၼႆႉတႄႉ ပၢႆႈၼၼ်ႉၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈလဵဝ် တီႈၼႂ်းမိူင်းႁူမ်ႈတုမ် မၢင်တီႈမၢင်တၢင်းၵေႃႈ ပိူၼ်ႈသမ်ႉမီးလွင်ႈႁွင်ႉၵူၼ်းၼုမ်ႇ ၵႂႃႇႁၢပ်ႇထၢမ်းၵၢၼ်သိုၵ်း ႁဵတ်းၸိူင်ႉၼႆၶႃႈ ဝႃႈၼႆၼႃႇ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။